မႂ်ႇသုင် ယိၼ်းလီႁပ်ႉတွၼ်ႈ ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇလိူၵ်ႈမၢၼ်ႈၶႅမ်ႉ ပီႈၸဝ်ႈၶႃႈ ပီႈၼွင်ႉၶဝ်ႁူႉ။ မိူဝ်ႈၼႆႉၵေႃႈ ၶၢဝ်ႇလိူၵ်ႈမၢၼ်ႈၶႅမ်ႉ ပီႈၸဝ်ႈၶႃႈ ပီႈၼွင်ႉၶဝ်ႁူႉ။ မၼ်းၶိုဝ်းၵၼ်ၶႅမ်ႉလၢႆလၢႆၶႃႈၼေႃႈ။ ပေႃးဝႃႈၽႂ်ၶႂ်ႈႁၼ်ၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယႃႇလိုမ်းၶႃႈၼေႃႈ။ တဵၵ်းပၼ်တီႈႁိင်ႇလမ်လမ် တၢင်းတႂ်ႈၼႆႉၶႃႈၼေႃႈ။ ၽူႈၽွမ်ႉၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မၼ်းၸမ်ၼႆႉ ပွင်ႇသႂ်ႇၼႃႇ လၢဝ်ၵေႃႈ မိူဝ်ႈၼႆႉၼႆႉ ႁဵတ်းၽၵ်းတူမၼ်းၸမ်ၼႆႉ ပေႃးၶႂ်ႈလီၵၼ်ၼေႃႈ။ ဢၼ်ၼႆႉၵေႃႈ ႁဝ်းလႆႈပႃၼႆႉ ဢၼ်ၼႆႉမၼ်းၵေႃႈ ထႆႇ ၵၼ်ဝႃႈ ထႆႇယဝ်ႉ ဢၢင်ႈပွႆႇပႃလူင်းႁႂ်ႈၼႆၵၼ်ၼေႃႈ။ ဢဝ် ၼူၵ်ႉၾိင်ႈၵုၺ်ႉ ဢူဝ်ႈ တူၺ်းၼႃႈတႄႉ ပေႃးဢၢပ်ႈယၢင်ႇ ၼႆႉၵေႃႈ ၵႂႃႇသပ်းၵိုၼ်းတၢင်း ဢူဝ်ႈ ဢူဝ်ႈ ၵႂႃႇသပ်းၵိုၼ်းတၢင်းၼူၼ်ႉၼႃႇ။ ၼႆႉၵေႃႈ ဢဝ်ထႅင်ႈဢၼ် ႁဵတ်းၽၵ်းတူမၼ်းၸမ်ၼႆႉၵေႃႈ မၼ်းၸမ်ၵႆႉမိူၼ်ၼႆၵၼ်ၼႃႇ။ ဢီႈသင်ဝႃႈ။ ဢူဝ်ႈ ၼႆႉၵေႃႈ ပၢင်ႇ ဢူဝ်ႈလူဝ်ႇ မၼ်းၵေႃႈ ပွႆႇၶီႈဢဝ်ၼႆႉ။ ဢၼ်ၼႆႉၵေႃႈ မႃးၵုပ်ႉႁိူၼ်းဝႃႈၼႆႉ ၵုပ်ႉတူၺ်း။ ဢူဝ်ႈ ဢၼ်ၼႆႉ တေပဵၼ်ၶူဝ်မၢၼ်ႈၼႆၶႃႈၼေႃႈ။ တီႈပိူၼ်ႈဢႅဝ်ႇလႄႇ မၼ်းတႃႇလီတူၵ်းၸႂ်တႄႉလႄႈၼႆႉ တိုၵ်ႉပႆၵႂႃႇမေႃႈ။ ဢူဝ်ႈ ဢူဝ်ႈ မိူဝ်ႈၵႆႈသမ်ႉ ပေႃးတၼ်းတၢင်းပိူၼ်ႈၼေႃႈ။ ၼႆႉ ပိူၼ်ႈလႆႈပႅတ်ႈလႅဝ်။ ၼႆႉပိူၼ်ႈႁွင်ႉၸၵ်းၵေႃႈ ၸိူင်ႉၼႆ။ တူဝ်ၼႆႉၵေႃႈ ယွၼ်းၸၢမ်းတူၺ်းၽွင်ႈ တူၺ်းၼႆဝႃႈၼႆ။ ဢူဝ်ႈ ဢဝ် ၸႂ်လမ်ၵၼ်မႃးတႄႉ ဢူဝ်ႈ ဢူဝ်ႈ ၽႂ်မၼ်း ၽႂ်မၼ်းၼႆဝႃႈၼႆ မၼ်းၵေႃႈ ၵဵင်ႈၼႃႈ ၼမ်ႉတူင်ႉၵႂႃႇၼေႃႈ ၽႂ်မၼ်းၼႆဝႃႈၼႃႇ။ ဢၼ်ၼႆႉၵေႃႈ ထႅင်ႈၵေႃႉ လႆႈပႃၼႆဝႃႈၼႆ မၼ်းၵေႃႈထႆႇ ၵႂႃႇဢူတ်ႇၼႄပိူၼ်ႈၼႆၶႃႈဝႃႈၼႆၼေႃႈ။ ထႆႇၶႅပ်းႁၢင်ႈဝႆႉ ၶိုၵ်ႉၶိုၵ်ႉ ထႆႇဝီႇတီႇဢူဝ်ႇဝႆႉၼႆဝႃႈၼႃႇ။ ယဝ်ႉၵေႃႈ ပွႆႇလူင်း ဢၢင်ႈပွႆႇပႃလူင်း။ ဢူဝ်ႈ ဢလူဝ်း ဢီႈသင်ဝႃႈ။ ဢူဝ်ႈ ဢဝ်ၼႆႉၵေႃႈ မႃးလေႃႇပိူၼ်ႈတၢင်း ၶဝ်မိူဝ်ႈၼၼ်ႉၼႆႉလႄႈၼႆႉ ၵႂႃႇလေႃႇပိူၼ်ႈတၢင်းဝႃႈ မီးၶွင်ၸႂ်။ ဢူဝ်ႈ ဢူဝ်ႈ That's a big ass dynamite. ဢၼ်ၼႆႉ ၽူႈၼမ်းရတ်ႉသျႃး ဝႃႈၼႆၼႃႇ။ ၸၢင်ႈပႆယုၵ်ႉမိုဝ်းမႃး ႁူဝ် ၼိူဝ်ႁူဝ် ယင်းမၼ်း တႆးၵေႃႉလဵၼ်ႈၼႆႉ။ ဢဝ်ၼႆႉၵွၼ်ႇ မၼ်းၶႂ်ႈမႃးႁိမ်ၼၢင်းၵိၼ် ၼူၵ်ႉႁုင်ႉ။ ဢူဝ်ႈ ၼႆႉၵေႃႈ ၶီႇလူတ်ႉထိပ်ႇ ပိူၼ်ႈၶႅင်ႇလူတ်ႉထိပ်ႇ ပိူၼ်ႈၶေႉၶဵင်ႇလူတ်ႉထိပ်ႇၵၼ်။ ဢဝ် ဢူဝ်ႈ ပဵၼ်လၢႆးၵႅပ်ႈမႃးလႃႈလႄႈ ၵူႈလဵၼ်ႈ။ ဢူဝ်ႈ ၼႆႉဝႃႈဢီႈသင်။ ဢဝ် ၼမ်ႉၶႅင်ၵူၼ်ႇဢဝ်ၼႆႉ ဢႃႈ ပီႈၵူဝ်ပီႈၸဝ်ႈ မိူဝ်ႈၼႆႉတႄႉ ဢူဝ်ႈ လွႆၼမ်ႉၶႅင်။ ဢူဝ်ႈ ဢလူဝ်း ပဵၼ် တူၺ်းၼႃႈၵူၼ်းဢၼ်ၶၢမ်ႇၼႆႉ ပေႃးၵႂႃႇၸဵၼ်လၢႆးၼႆႉ ၼႆႉၵေႃႈယင်း ၵႂႃႇတူၺ်းယင်း ဢူဝ်ႈ မႂ်း ဢူဝ်ႈ ၼႃႇလီၵႃႈၶၼ်ယႂ်ႇဝႃႈ ၸိူင်ႉၼႆတႄႉၼႆႉ ဢၼ်ပိူၼ်ႈတူၵ်း ဢၼ်ပိူၼ်ႈဢဝ်မႃးႁၢင်ႈၶိူင်ႈၸွမ်းဝၢၼ်ႈ ၼႆႉၵေႃႈ ဢူဝ်ႈ ၼႃႇ လႅပ်ႈၵူၼ်းၼမ်ႉပီႈၸႂ်ၼႃႇၼၼ်ႉၼေႃႈ တူဝ်ႁၢမ်ႈလမ်တႃ မီးတႃၵေႃႈလႆႈယင်း ဢၼ်ၼႆႉၵေႃႈယင်း ဢၼ်လုၵ်ႉတူၺ်းၼႃႇၼၼ်ႉ လႆႈလႅပ်ႈဝၢၼ်ပီႈၸႂ် ဢူဝ်ႈ ဢဝ် ပပ်ႉ ယၢမ်းလဵဝ် တၢင်းလႅတ်းၵႂႃႇၵဵဝ်ႇဢႃႈ ၵူၼ်းပႆၸွမ်းယိမ်း တၼ်းတၢင်းဢဝ်မႃး ၵူၼ်းၼၼ်ႉတၼ်းလႆႈၼႆႉ ပေႃး ၸွမ်းႁၢႆႉဝဵတ်း ႁၢႆႉဝဵတ်းဢဝ်လႄႈၼေႃႈ ဢဝ်မႃး ဢူဝ်ႈ သုမ်ႇၼၢႆး ဢွၵ်ႇၵႂႃႇ ဢဝ်လီဢၢႆပိူၼ်ႈၼႃႇလႃႈ။ ဢိူဝ်ႈ မႃးယၢင်ႇႁၢင်ႈႁႃႉ တေဝႃႈၼႆႉ ဢၼ်ၼႆႉၵေႃႈ မီးသၢဝ်မႃးၵႃႈၼေႃႈ တႄႉသၢဝ်မီးၵူၼ်းၼၢင်းၼႆႉယူႇ ဢူဝ်ႈ ပႆ ဢူဝ်ႈ ၶဝ်မႃးဢဝ်ၶူင်းထႆႇတိၵ်းတွၵ်ႇယူႇ ဢေႃႈ သမ်ႉၵႂႃႇပိုတ်ႇၶူင်း ၺႃးၶွင်လဵၼ်ႈၵူၼ်းလူင်ဢဝ် ဢူဝ်ႈ ၼၼ်ႉလီပိုတ်ႇၶူင်းၵၼ်လႆႈမူတ်းၼႆႉ ပီႈဢၢႆႈပီႈၸႂ် ၼႆႉၵေႃႈယင်း ဢေႃႈ ဢဝ်လူတ်ႉတူၺ်းၼႃႈၼၼ်ႉလႄႈ ဢဝ် လူင်ပွင်ၸိုင်ႈဢမေႇရိၵၢၼ်ႇ မိူဝ်ႈၵွၼ်ႇတၢင်းဝၼ်းၼၼ်ႉ ဢဝ်လူတ်ႉၼႆႉတႄႉ ဢေႃႈ လုၵ်ႉၶဝ်ႈငၢပ်ႈၼႆႉလီဝႃႈ ဢူဝ်ႈ တူၺ်းဢၼ်လႂ်ၵေႃႈ ပဵၼ်သီသွၼ်ႇမႃးမူတ်းယဝ်ႉ မၼ်းၼႆႉ ဢေႃႈ ဢိၼ်ႁႅင်း ဢေႃႈ ဢဝ်လုၵ်ႉတူၺ်းၼႃႈ ဢေႃႈ ဢေႃႈ မႅဝ်းၵူၼ်းၼူ ပွၼ်ႇဢၢႆႈၼူ တူႇလီဝႃႈၼႆႉ ပဵၼ်မႅဝ်းလမ်းၼူ ပုင်ႇ တူၺ်းၼႃႈၼၼ်ႉလႄႈ ပဵၼ်ႁႂ်ႈမႅဝ်းမႅဝ်းႁႄႉ ဢေႃႈ လုၵ်ႈ ဝႃႈလႄႈၼႃႈ ဝႃႈၵုင်ႇလုၵ်ႈႁူဝ် ၸုပ်ႉ ဢူဝ်ႈ ႁၢႆလူင်းၵႂႃႇ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၶႃႈၼေႃႈ။ ယဝ်ႉၵေႃႈ ပႆမႃးတူၺ်းၶႅင်ႈၶလိပ်ႉမႂ်ႇမႂ်ႇ ဢၼ်တေဢွၵ်ႇမႃးတၢင်းၼႃႈၼႆႉၼႆၶႃႈၼေႃႈ။ ၶႃႈတေၶတ်းၸႂ်ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ်လႆႈတူၺ်းၵၼ်ၼႆၶႃႈၼေႃႈ။ ယႃႇလိုမ်းၶႃႈ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။